ဝၼ်းၼိုင်ႈၼၼ်ႉ ၾူၼ်လူင်တူၵ်းလူင်းမႃးႁႅင်းၼႃႇတႄႉ တေလႆႈဝႃႈ ၶၢဝ်းၾူၼ်သၢမ်သဵင်ႈယဝ်ႉၼင်ႇၵဝ်ႇ ယွၼ်ႉပိူဝ်ႈပဵၼ်လိူၼ် 12 ၼၼ်ႉယဝ်ႉ။ ၼႃႈၽႃႉၼႃႈမိူင်းၵေႃႈ ဢမ်ႇပိုတ်ႇဢမ်ႇပၢင်ႇသေ ၾူၼ်လူင်ဢၼ်တူၵ်းလူင်းမႃးၸိူဝ်းၼၼ်ႉၵေႃႈ ၼင်ႇႁၢင်ႈမီးပႃးမဵတ်ႉမၢၵ်ႇႁဵပ်းလုၵ်ႈဢွၼ်ႇ လုၵ်ႈဢိတ်းၸွမ်းထႅင်ႈၵွၼ်ႇယဝ်ႉ။ ၾူၼ်လူင်ႁႃႇၼၼ်ႉ တူၵ်းလူင်းမႃးၸဵမ်မိူဝ်ႈၵၢင်ၼႂ်ၸဝ်ႉပုၼ်ႉသေ ထိုင်တၢင်းၶမ်ႈမႃးယဝ်ႉၵေႃႈ ပႆႇႁၼ်လွၵ်းလၢႆးတႃႇႁိူတ်ႇလႆႈ တိုၵ်ႉသိုပ်ႇတူၵ်းၶိူဝ်းၶိူဝ်းယႂ်းယႂ်းၼၼ်ႉယဝ်ႉဝႃႈ။ ၾူၼ်လူင်ႁႃႇၼႆႉ တူၵ်းလူင်းႁိုင်ၼႃႇ ၼၢၼ်းႁိူတ်ႇၼႃႇ ၸိူင်ႉၼၼ်ၵေႃႈယဝ်ႉလႄႈ လီဢၢမ်းတႄႉယဝ်ႉၼေႃႈၼႆ ဢမ်ႇမီးၽႂ်လႂ်ဝႃႈသေ ဢၼ်လီဢၢမ်းၼႃႇၽွင်းယၢမ်းၼၼ်ႉတႄႉ မီးယူႇလွင်ႈၼိုင်ႈ တီႈၼိူဝ်ၵုင်း ဢၼ်တပ်ႉသိုၵ်းၶဝ် မူႇၸုမ်းၶဝ်ပၵ်းဝႆႉယူႇၼၼ်ႉ တီႈၼိူဝ်ၵၢင်ပၢင်ႇႁိမ်းလၵ်းၸွမ်ပိဝ်ၶဝ်ၼၼ်ႉ လႆႈႁၼ်ၵူၼ်းၸၢႆးၵေႃႉၼိုင်ႈ လႆႈထုၵ်ႇမတ်ႉတိၼ်မတ်ႉမိုဝ်းမၼ်းဝႆႉ ပေႃးမၼ်ႈတိုင်တိုင် လႆႈထုၵ်ႇဝႃးတိၼ်ဝႃးမိုဝ်းသေ မတ်ႉၵပ်းလၵ်းဢၼ်ၼိုင်ႈဝႆႉယူႇ။ ၶူဝ်းမၼ်းၵေႃႈ ၼုၵ်းၵူမ်ႇၼုၵ်းလိၼ်သေ ထုၵ်ႇၾူၼ်ယၢမ်းဝႆႉထႅင်ႈတင်းဝၼ်းယူႇ။ ၸွမ်းၵွင်းလင်မၼ်းၵေႃႈ မီးႁွႆးၶွၼ်ႉပေႃးလၢႆးလူင်ဝႆႉသေ ၸွမ်းၼႃႈၸွမ်းတႃမၼ်းၵေႃႈ ပေႃးတူၺ်း ပေႃးၵႂ်ႈလူင်ဝႆႉယူႇ။ ၵူၼ်းၵေႃႉၼႆႉ လႆႈထုၵ်ႇမတ်ႉၸပ်းလၵ်းဢၼ်ၼၼ်ႉဝႆႉ ႁိုင် 2 ဝၼ်းယဝ်ႉ။ ဝၼ်းၼႆႉသမ်ႉ တေလႆႈဝႃႈ ႁၢင်ႈၽၢင်မၼ်း ယၢပ်ႇၵိၼ်းဝႆႉတႄႉတႄႉယူႇ။ တူၺ်းၼႃႈတႃမၼ်းၵေႃႈ ဢမ်ႇၸိုၼ်ႈသႂ်သေဢိတ်း။ မိူဝ်ႈဝႃး ပိူၼ်ႈယင်းဢမ်ႇလဵင်ႉၶဝ်ႈမၼ်း လႆႈၵိၼ်ၼမ်ႉၵွၵ်းၼိုင်ႈဢၼ်လဵဝ်ၵူၺ်း။ မိူဝ်ႈၼႆႉတႄႉ ၾူၼ်တူၵ်းလူင်းမႃးလႄႈ တေလႆႈဝႃႈ မၼ်းလႆႈၵိၼ်ၼမ်ႉဢိမ်ႇဢိမ်ႇယူႇ။ ၶဝ်ႈတႄႉ ဢမ်ႇပႆႇႁၼ်မၼ်းလႆႈၵိၼ်သင်။ တေလႆႈဝႃႈ ၶၢဝ်းယၢမ်းဢွၼ်တၢင်းမၼ်း တေလႆႈယူႇထႅင်ႈမိူဝ်ႈၽုၵ်ႈၵူၺ်းၼႆယူႇ။ မိူဝ်ႈၽုၵ်ႈဢၼ်တေမႃးၼၼ်ႉ ၸၢတ်ႈပၢၼ်မၼ်း တေပဵၼ်ၸိူင်ႉႁိုဝ်မႃးၼႆတႄႉ မၼ်းလမ်းဢမ်ႇႁူႉလႆႈ။ တီႈၼိူဝ်ၵုင်းတပ်ႉဢၼ်ၼၼ်ႉ ၵူၼ်းၸိူဝ်းယူႇသဝ်းၼႂ်းတပ်ႉၼၼ်ႉ တင်းမူတ်း လိူဝ်သေၵူၼ်းယိင်းၵေႃႉၼိုင်ႈယဝ်ႉ ဢမ်ႇမီးၽႂ်လႂ်ဢီးလူမၼ်းသေၵေႃႉ။ ၵူၼ်းၵေႃႉဢၼ်ယူႇၼႂ်းႁူမ်ႈတီႈၼိုင်ႈသေ ယၵ်ႉတူၺ်းၵူၼ်းၵမ်ႇႁၢႆႉၵေႃႉၼၼ်ႉယဝ်ႉ ဢဝ်ၼမ်ႉတႃယိုင်ႁူၺ်ႇယူႇၼၼ်ႉတႄႉ ပဵၼ်ယိင်းသႅင်ၼၼ်ႉယဝ်ႉဝႃႈ။ ယိင်းသႅင်ဢီးလူၵူၼ်းၸၢႆးၵမ်ႇႁၢႆႉၵေႃႉၼၼ်ႉၼႃႇၼႃႇ လိူဝ်သေဢီးလူသေ ဢဝ်ၼမ်ႉတႃယိုင်ႁူၺ်ႇယူႇၸိူင်ႉၼၼ်ယဝ်ႉ ဢမ်ႇပႆႇၸၢင်ႈၸွႆႈၸိူင်ႉႁိုဝ်ထႅင်ႈ။ ၵူၼ်းၸၢႆးၵမ်ႇႁၢႆႉၵေႃႉၼၼ်ႉၵေႃႈ ဢမ်ႇၸႂ်ႈပိူၼ်ႈၵေႃႉလႂ်ၼင်ႇၵဝ်ႇ မၼ်းပဵၼ်ၸၢႆးၸၢမ်ႇမိူင်းၼၼ်ႉယဝ်ႉဝႃႈ။ ၶမ်ႈၼိုင်ႈ မၼ်းမႃးၸႂ်းႁိူၼ်းလႄႈ လိူၵ်ႈလိူၵ်ႈသမ်ႉမႃးႁူပ်ႉထူပ်းၺႃးမူႇၸုမ်းၶဝ်ၸိူဝ်းၼၼ်ႉလီလီယဝ်ႉ။ လိူဝ်သေၼၼ်ႉၵေႃႈ တီႈဢႅဝ်မၼ်းသမ်ႉမီးဝႆႉၵွင်ႈပွတ်းလႄႈ မၢၵ်ႇပွမ်းသွင်လုၵ်ႈ။ မၼ်းမႃးၵေႃႉလဵဝ်ၵူၺ်းလႄႈ ဢမ်ႇၸၢင်ႈတေႃႇသူႈမူႇၸုမ်းၶဝ်ၸိူဝ်းၼၼ်ႉၸိူင်ႉႁိုဝ်။ လႆႈထုၵ်ႇတီႉၺွပ်းယဝ်ႉ လႆႈၶၢမ်ႇၸႅတ်ႈထၢမ်လႄႈ လႆႈၺႃးလွင်ႈၵမ်ႇႁၢႆႉယူႇၸိူင်ႉၼၼ်ယဝ်ႉဝႃႈ။ လွင်ႈဝႃႈမၼ်းၸၢႆးလႄႈယိင်းသႅင် ယၢမ်ႈပဵၼ်ၽူဝ်မေးၵၼ်ၼႆ ဢၢႆႈပူႇလူင်ၼၼ်ႉ ဢမ်ႇလႆႈႁူႉၵွၼ်ႇ။ သင်ႁူႉလွင်ႈၼၼ်ႉထႅင်ႈတႄႉ မၼ်းၸၢႆးတေလႆႈၵမ်ႇႁၢႆႉလိူဝ်သေၼႆႉထႅင်ႈၵွၼ်ႇယူဝ်ႉ။ ဝၼ်းၼၼ်ႉၵႂႃႇပူၼ်ႉသေ ထိုင်ၵၢင်ၶမ်ႈမႃးၵေႃႈ ၸၢႆးၸၢမ်ႇမိူင်း ဢမ်ႇလႆႈၵိၼ်သင်၊ ၼွၼ်းၵေႃႈဢမ်ႇလႆႈၼွၼ်း၊ ဢူၼ်ႈၵေႃႈဢူၼ်ႈၼႃႇယဝ်ႉ။ ဢမ်ႇလႆႈၼွၼ်းၵေႃႈ မၢင်ၵမ်းသွပ်ႉလပ်းၵႂႃႇၶိုၼ်းတိုၼ်ႇမႃးယူႇ။ ထိုင်မိူဝ်ႈ 2 မူင်းပၢႆပၢႆၶိုၼ်းၼၼ်ႉ မၼ်းၸၢႆးတိုၵ်ႉလပ်းဝႆႉယူႇ။ ႁိမ်းႁိမ်းၸမ်မၼ်း ငိၼ်းသဵင်တိၼ်ၵူၼ်းသေၵေႃႉၵေႃႉလႄႈ ၾၢင်ႉထွမ်ႇတူၺ်းယူႇ။ မီးၸမ်ယူႇၵေႃႈ ယွၼ်ႉပိူဝ်ႈလိူၼ်လပ်းဝႆႉသေ ဢမ်ႇၸႂ်ႈၶမ်ႈဢၼ်လိူၼ်လႅင်းလႄႈ ဢမ်ႇလႆႈႁူႉဝႃႈ ပဵၼ်ၽႂ်ၵေႃႉလႂ်။ ၵူၼ်းၵေႃႉၼၼ်ႉ ၶဝ်ႈမႃးၸမ်မၼ်းၼႃႇယဝ်ႉ။ မၼ်းၸၢႆးထၢမ်ဝႃႈ ပဵၼ်ၽႂ်လႂ်ၼႆၵေႃႈ ဢမ်ႇငိၼ်းၶေႃႈတွပ်ႇမႃးၶိုၼ်း။ မၼ်းၸၢႆးပႂ်ႉထွမ်ႇတူၺ်းငဝ်းလၢႆးမၼ်းဝႆႉယူႇ။ ၵူၼ်းၵေႃႉၼၼ်ႉ မႃးႁဵတ်းသင်ႁိမ်းမၼ်း၊ တေမႃးဢဝ်မၼ်းတၢႆႁႃႉ၊ တေမႃးႁဵတ်းသင်ၼႆ မၼ်းၸၢႆးလွမ်ဝူၼ်ႉဝႆႉယူႇ။ ထွမ်ႇၵႂႃႇထွမ်ႇမႃးတႄႉ ငဝ်းလၢႆးမၼ်းလီယူႇ။ ၵူၼ်းၵေႃႉၼၼ်ႉ ဢဝ်မိတ်ႈမၢၵ်ႇၼိုင်ႈ ပၢတ်ႇထိူဝ်ၸိူၵ်ႈဢၼ်မတ်ႉဝႆႉတီႈမိုဝ်းၵူၼ်းၵမ်ႇႁၢႆႉၼၼ်ႉယူႇ။ လိူဝ်သေၼၼ်ႉၵေႃႈ ထိူဝ်ပၢတ်ႇပၼ်ၸိူၵ်ႈဢၼ်မတ်ႉဝႆႉၸွမ်းတိၼ် ၸွမ်းဢႅဝ်မၼ်းၸိူဝ်းၼၼ်ႉတင်းမူတ်းယူႇ။ ဝၢႆးသေၵူၼ်းၵေႃႉၼၼ်ႉ ထိူဝ်ပၢတ်ႇပႅတ်ႈၸိူၵ်ႈဢၼ်မတ်ႉဝႆႉၸွမ်းတူဝ် ၸၢႆးၸၢမ်ႇမိူင်းၼၼ်ႉယဝ်ႉတႄႉ မၼ်းၸၢႆးၵေႃႈ ဢမ်ႇမီးႁႅင်းၸုၵ်းၸၢင်ႈတူဝ်လႆႈယဝ်ႉ။ ပွႆႇတူဝ်မၼ်းၼင်ႈယေႃႈလူင်းၼိူဝ်လိၼ်ၵမ်းလဵဝ်ယူႇ။ ၵူၼ်းၵေႃႉဢၼ်မီးႁိမ်းမၼ်းၼၼ်ႉ ၸၢၼ်မိုဝ်းမၼ်းၸၢႆးၸၢမ်ႇမိူင်း ႁႂ်ႈလုၵ်ႉယူႇ။ ၸၢႆးၸၢမ်ႇမိူင်းထၢမ်ဝႃႈ တေႁဵတ်းသင် တေႁွင်ႉၵႂႃႇလႂ်ၼႆယူႇ။ ၵူၼ်းၵေႃႉၼၼ်ႉ ဢမ်ႇတွပ်ႇသင်မႃးၶိုၼ်း။ ၸၢႆးၸၢမ်ႇမိူင်းၵေႃႈ ဢမ်ႇၶၢမ်ႇၵႂႃႇၸွမ်းမၼ်းလီလီ။ ၽွင်းယၢမ်းၼၼ်ႉ ၾူၼ်လူင်ၵေႃႈ တူၵ်းလူင်းထႅင်ႈႁႃယႂ်ႇသေ ဢမ်ႇႁၼ်ႁူႁၼ်တႃသင်။ ၵမ်းၼၼ်ႉတႄႉ ၵူၼ်းၵေႃႉဢၼ်မီးယူႇႁိမ်းၸၢႆးၸၢမ်ႇမိူင်းၼၼ်ႉ လၢတ်ႈမႃးသဵင်လွႆးလွႆးယူႇ။ မႄႈသူ ပဵၼ်ႁဝ်းဢိူဝ်ႈ ႁဝ်းပဵၼ်ယိင်းသႅင် မႅၼ်ႈၽွင်းယၢမ်းမၼ်းလီယဝ်ႉ ၾူၼ်တူၵ်းႁႅင်းႁႅင်းၸိူင်ႉၼႆ ၽႂ်လႂ်ၵေႃႈ တေဢမ်ႇတၼ်းၾၢင်ႉတူၺ်းမႃးလႄႈ ႁဝ်းလၵ်ႉဢွၵ်ႇပႆၼႆယူႇ။ ၸၢႆးၸၢမ်ႇမိူင်းၵေႃႈ ႁူႉဝႃႈပဵၼ်ယိင်းသႅင်ယဝ်ႉသေ မၼ်းၸၢႆးၸိုၼ်ႈတူဝ်လုၵ်ႉမႃးယူႇ။ ဢူၼ်ႈၵေႃႈဢူၼ်ႈ ၼိူဝ်ႉၼင်ၵေႃႈၸဵပ်းဝႆႉတင်းတူဝ်လႄႈ ၸၢႆးၸၢမ်ႇမိူင်း တေႃႇတႄႉလုၵ်ႉပၢႆၵူၺ်း။ ယိင်းသႅင်ၸုင်ဢဝ်မိုဝ်းၸၢႆးၸၢမ်ႇမိူင်းသေ လၵ်ႉပၢႆႈဢွၵ်ႇမႃးတၢင်းၼွၵ်ႈ တပ်ႉလွႆးလွႆးယူႇ။ ႁူဝ်ႉတပ်ႉၽၢႆႇတၢင်းၼွၵ်ႈၼၼ်ႉ တႃႇတေဢွၵ်ႇၵႂႃႇ သမ်ႉၶႂ်ႈယၢပ်ႇၸႂ်ဝႆႉယူႇ။ ယွၼ်ႉပိူဝ်ႈၾူၼ်လူင်တူၵ်းႁႅင်းဝႆႉလႄႈ သင်ႇထုၵ်ႇယူႇလွင်ႈၼိုင်ႈ။ ၵူၺ်းၵႃႈ ၼႂ်းၵႄႈလပ်းသိင်ႇလူင်ၶိုၼ်းၼၼ်ႉ သမ်ႉမီးသၢႆငဝ်းၾႃႉမႅပ်ႈလူင် ၽၢတ်ႇမႃးပဵၼ်ၵမ်းပဵၼ်ၵမ်းဝႆႉယူႇ။ မိူဝ်ႈၶဝ်သွင်ၵေႃႉ ၸမ်တေပူၼ်ႉလွတ်ႈယူႇလီလီၼၼ်ႉ တီႈၵူၼ်းပႂ်ႉယၢမ်းၽၢႆႇၼွၵ်ႈၼၼ်ႉ သမ်ႉငိၼ်းသဵင်ၶဝ်သွင်ၵေႃႉသေ ထၢမ်မႃးသဵင်ႁႅင်းႁႅင်းယူႇ။ ပဵၼ်ၽႂ်လႂ် လၢတ်ႈမႃးလႄႈ။ ၶဝ်သွင်ၵေႃႉ ဢမ်ႇတွပ်ႇသင်သေ သိုပ်ႇပၢႆႈဢွၵ်ႇၵႂႃႇတၢင်းၼွၵ်ႈဝႆးဝႆးယူႇ။ မိူဝ်ႈၵူၼ်းပႂ်ႉယၢမ်းၵေႃႉၼၼ်ႉ ထၢမ်ထႅင်ႈၵမ်းၼိုင်ႈလႄႈ ဢမ်ႇတွပ်ႇသင်မႃးၶိုၼ်းၼၼ်ႉ လႆႈငိၼ်းသဵင်မၼ်းလၼ်ႇၵွင်ႈဢွၵ်ႇမႃးသွင်သၢမ်ၵမ်း။ ယိုဝ်းယွၵ်ႇႁိုဝ် ယိုဝ်းတႄႉႁိုဝ်ၵေႃႈ ဢမ်ႇႁူႉယဝ်ႉ။ မၢၵ်ႇၵွင်ႈမၼ်းၼၼ်ႉတႄႉ ဢမ်ႇမႃးတိူဝ်ႉၶဝ်သွင်ၵေႃႉသေလုၵ်ႈၼင်ႇၵဝ်ႇသေ ၶဝ်သွင်ၵေႃႉၵေႃႈ ဢမ်ႇယွမ်းၵိုတ်း သိုပ်ႇလႅၼ်ႈဢွၵ်ႇၼႂ်းတပ်ႉ သိုပ်ႇလႅၼ်ႈၵႂႃႇၼႂ်းလပ်းသိင်ႇလူင်ၼၼ်ႉယူႇ။ မိူဝ်ႈမူႇၸုမ်းၶဝ် ငိၼ်းသဵင်ၵွင်ႈယဝ်ႉတႄႉ ဢွၼ်ၵၼ်တူၵ်းၸႂ်သေ တိုၼ်ႇသၢၼ်ၵၼ်လႅၼ်ႈမႃးၸူးၵူၼ်းပႂ်ႉယၢမ်းၼၼ်ႉယူႇ။ မၼ်းယိုဝ်းသင်ၼႆ မၼ်းဢမ်ႇၸၢင်ႈလၢတ်ႈလီလီၼင်ႇၵဝ်ႇ။ မၼ်းလႆႈႁၼ်မိူၼ်ၵူၼ်းဝႆႉလႄႈ လႆႈယိုဝ်းသႂ်ႇၼႆယူႇ။ ၵမ်ႈၽွင်ႈၼႄဝႃႈပဵၼ်ၽဵတ်ႇ၊ ၵမ်ႈၽွင်ႈၼႄဝႃႈမၼ်းၼွၼ်းၵႂၢင်၊ ၵမ်ႈၽွင်ႈသမ်ႉဝႃႈပိူၼ်ႈဢၢင်ႈမႃးလၵ်ႉၶဝ်ႈတပ်ႉ၊ ၵမ်ႈၽွင်ႈသမ်ႉဝႃႈ ယူဝ်သိုၵ်းႁၢၼ်ၶဝ်သေၵေႃႉၵေႃႉလၵ်ႉပၢႆႈၼႆယူႇ။ ႁဵတ်းၼၼ်သေ ဢဝ်ၶၢဝ်းယၢမ်းၶဝ်သဵင်ႈၵႂႃႇတင်းႁိုင်။ ယူႇႁိုင်မႃးတႄႉ ပူႇလူင်ၶဝ်ၼၼ်ႉ ၼႃႈႁူတႃႁေသေ မႃးၸူးလုၵ်ႈၼွင်ႉမၼ်း ထၢမ်ႁႃမေးမၼ်းမီးတီႈလႂ်ၼႆယူႇ။ သွၵ်ႈႁႃမေးမၼ်း ယိင်းသႅင်ၵေႃႈဢမ်ႇႁၼ်။ မိူဝ်ႈၵႂႃႇတူၺ်းၵူၼ်းၵၢမ်ႇႁၢႆႉၵေႃႉၼၼ်ႉၵေႃႈ ဝႃႈဢမ်ႇႁၼ်ၼႆလႄႈ ၸိူဝ်းၶဝ်သုၵ်ႉသၵ်ႉဝႆႉလူင်လူင်လၢင်လၢင်ယူႇ။ ၽွင်းယၢမ်းၼၼ်ႉ မိူင်းၵေႃႈၸမ်လႅင်းယဝ်ႉၼင်ႇၵဝ်ႇ။ ပူႇလူင်ၼၼ်ႉၵေႃႈ ၸႂ်လမ်လူင်လူင်လၢင်လၢင်သေ ၸီႉသင်ႇလုၵ်ႈၼွင်ႉမၼ်း ၵမ်ႈၽွင်ႈၸွမ်းၶႂ်ႈႁႃယူႇ။ သဵၼ်ႈတၢင်းဢၼ်ၶဝ်သွင်ၵေႃႉ တေဢွၼ်ၵၼ်လၵ်ႉပၢႆႈလႆႈၼၼ်ႉၵေႃႈ မီးသွင်တၢင်းၵူၺ်း။ မူႇၸုမ်းၶဝ်ၸႅၵ်ႇၵူၼ်းၵၼ်သေ လမ်းၶႆႈၸွမ်းတၢင်းလင်သွင်ၵေႃႉယူႇ။ ၶၢဝ်းယၢမ်းၶဝ်သွင်ၵေႃႉ လၵ်ႉဢွၵ်ႇပၢႆႈတႄႉ ႁိုင်ႁိမ်း 2 ၸူဝ်ႈမူင်းယဝ်ႉ။ ယွၼ်ႉပိူဝ်ႈၸၢႆးၸၢမ်ႇမိူင်းႁိူဝ်ႉဢူၼ်ႈ ဢမ်ႇၸၢင်ႈပၢႆႈလႆႈလီလီလႄႈ ဢမ်ႇတၼ်းႁွတ်ႈလႆႈၵႆ။ တေသူင်ႇတူဝ်မႅပ်ႉဝႆႉၸွမ်းယုမ်းၵေႃႈ ဢမ်ႇမၼ်ႈၸႂ်လီလီလႄႈ ၵူဝ်ၶဝ်မႃးႁၼ်။ တေပၢႆႈၶိုၼ်ႈၵုင်းၵေႃႈ ၸၢႆးၸၢမ်ႇမိူင်း ဢမ်ႇၸၢင်ႈပၢႆႈလႆႈလီလီလႄႈ မိူဝ်ႈပိူၼ်ႈလမ်းၶႆႈၶဝ်သွင်ၵေႃႉၼၼ်ႉ ယိင်းသႅင်ဝူၼ်ႉယၢပ်ႇဝႆႉယူႇ။ တေလႆႈဢွၼ်ၵၼ်ပၢႆႈၵႂႃႇတၢင်းလႂ် တေဢွၼ်ၵၼ်မိူဝ်းတီႈဝၢၼ်ႈတႄႉ တိုၼ်းတေဢမ်ႇလွတ်ႈၽေးၼႆ ယိင်းသႅင်ၶဝ်သွင်ၵေႃႉႁူႉလီယူႇ။ ယိင်းသႅင်တေဢွၼ်ဢဝ်ၸၢႆးၸၢမ်ႇမိူင်း မိူဝ်းၵႂႃႇၸူးတီႈမူႇၸုမ်းၸၢႆးၸၢမ်ႇမိူင်းၶဝ်မီးၼၼ်ႉၼႆယူႇ။ ၶိုၼ်းၼၼ်ႉတႄႉ ၶဝ်ပႆႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇ ယွၼ်ႉပိူဝ်ႈၸၢႆးၸၢမ်ႇမိူင်းႁိူဝ်ႉဢူၼ်ႈၼႃႇၼၼ်ႉယဝ်ႉ။ ယိင်းသႅင်ဢွၼ်ၸၢႆးၸၢမ်ႇမိူင်း သူင်ႇတူဝ်ဝႆႉၼႂ်းယုမ်းတီႈၼိုင်ႈသေ ယိင်းသႅင်လွမ်လွမ်ၶဝ်ႈမိူဝ်းၼႂ်းဝၢၼ်ႈတီႈၼိုင်ႈသေ မိူဝ်းႁႃၶဝ်ႈၽၵ်းမႃးလဵင်ႉၸၢႆးၸၢမ်ႇမိူင်းယူႇ။ မိူဝ်ႈမိူင်းလႅင်းမႃးယဝ်ႉၼၼ်ႉတႄႉ ၶဝ်သွင်ၵေႃႉတူၺ်းငဝ်းလၢႆးမၼ်းသေ သိုပ်ႇၶၢဝ်းတၢင်းၵႂႃႇယူႇ။ ၼႂ်ၼၼ်ႉ ၾူၼ်တႄႉဢမ်ႇတူၵ်းယဝ်ႉ ၵူၺ်းၵႃႈၼႃႈၾႃႉၼႃႈမိူင်းဢမ်ႇပၢင်ႇသႂ်သေဢိတ်း ယွၼ်ႉပိူဝ်ႈမွၵ်ႇၵုမ်ႈၼမ်ႉၼၢႆးလူင်ဢွႆဝႆႉလႄႈ ပေႃးယူႇတီႈၵႆတၢၼ်ႇတၢၼ်ႇသေတူၺ်းတႄႉ တိုၼ်းတေဢမ်ႇလႆႈႁၼ်တူဝ်ၵၼ်။ ယိင်းသႅင်ၶဝ်ဢွၼ်ၵၼ်သိုပ်ႇၶၢဝ်းတၢင်းၵႂႃႇၼႂ်းၼမ်ႉၼၢႆးၽွင်ၼၼ်ႉယူႇ။ သဵၼ်ႈတၢင်းဢၼ်ယိင်းသႅင်ၶဝ်တေၵႂႃႇၼႆႉၵေႃႈ တေလႆႈၶၢမ်ႈၼမ်ႉပၢင်သေၵွၼ်ႇယဝ်ႉ။ မိူဝ်ႈပႆႇႁွတ်ႈၽင်ႇၼမ်ႉပၢင်ၼၼ်ႉ သမ်ႉမီးပၢင်ႇတူင်ႈၼႃးလူင်ယႂ်ႇယႂ်ႇယၢဝ်းယၢဝ်း ၶိုၼ်ႈၸွမ်းၽင်ႇၼမ်ႉပၢင်ၼၼ်ႉဝႆႉယူႇ။ တႃႇတေၵႂႃႇၸူးၽင်ႇၼမ်ႉပၢင်ၼၼ်ႉၵေႃႈ တေလႆႈလတ်းၶၢမ်ႈၽင်ႇတူင်ႈၼႃးၼႆႉထႅင်ႈၵွၼ်ႇ။ မိူဝ်ႈၶဝ်သွင်ၵေႃႉႁွတ်ႈတီႈပၢင်ႇတူင်ႈၼႃးၼၼ်ႉတႄႉ မွၵ်ႇၵုမ်ႈဢၼ်သုမ်ႇဝႆႉၸဝ်ႉၼၼ်ႉၵေႃႈ ပၢင်ႇၵႂႃႇတင်းၼမ်ယဝ်ႉ။ ယိင်းသႅင်ၵေႃႈ ဢမ်ႇဝူၼ်ႉသီႇဝူၼ်ႉႁႃႈသင်သေ ဢွၼ်ၸၢႆးၸၢမ်ႇမိူင်းလတ်းၶၢမ်ႈၵႂႃႇၼႂ်းပၢင်ႇတူင်ႈၼႃးၼၼ်ႉယူႇ။ တီႈၵွင်းလင်ယိင်းသႅင်ပႃးဝႆႉၵွင်ႈယၢဝ်းၼိုင်ႈလဝ်း ၸွမ်းဢႅင်ႈယိင်းသႅင်မီးဝႆႉမႅၵ်ႉၵွင်ႈသၢမ်ဢၼ်။ မိုဝ်းယိင်းသႅင်ၽၢႆႇၼိုင်ႈယိပ်းထူင်ႁေႃႇၶဝ်ႈလႄႈ ထႅင်ႈၽၢႆႇၼိုင်ႈသမ်ႉ ၽႃၽိူဝ်းၸၢႆးၸၢမ်ႇမိူင်းသေ ပၢႆႈၵႂႃႇၸွမ်းၵၼ်ယူႇ။ မိူဝ်ႈၶဝ်သွင်ၵေႃႉၵႂႃႇႁွတ်ႈတူၵ်းၶိုင်ႈတူင်ႈၼႃးလူင်ၼၼ်ႉယဝ်ႉတႄႉ ဢမ်ႇမုင်ႈဢမ်ႇမွင်းသေ လႆႈငိၼ်းသဵင်ၵွင်ႈမေႃးပၢၼ်းမႃး ၶိူဝ်းၶိူဝ်းယႂ်းယႂ်းယူႇ။ မိူဝ်ႈၶဝ်သွင်ၵေႃႉ တူၵ်းၸႂ်သေ ဝၢႆႇတူၺ်းၼၼ်ႉ လႆႈႁၼ်မူႇၸုမ်းၶဝ်ၸိူဝ်းၼၼ်ႉ ၸွမ်းၶႅပ်ႇၼႃးၼၼ်ႉ ၼမ်ဝႃႈၼမ်။ ၽွင်းၶၢဝ်းယၢမ်း ယိင်းသႅင်ၶဝ် ၵိုတ်းသေ မိူၼ်ႇတူၺ်းယူႇၼၼ်ႉတႄႉ ဢမ်ႇလႆႈငိၼ်းသဵင်ၵွင်ႈယဝ်ႉၼင်ႇၵဝ်ႇ။ ၵူၺ်းၵႃႈ ဢၢႆႈႁူဝ်ၼႃႈၶဝ် ဢၼ်မႃးဢဝ်ယိင်းသႅင် ၵႂႃႇႁဵတ်းမေးမၼ်းၼၼ်ႉ ယူႇတီႈဢမ်ႇပေႃးၵႆသေ လၢတ်ႈမႃး ယိင်းသႅင် မႂ်းတေဢဝ်ၽူႈမီးတၢင်းၽိတ်းၵေႃႉၼၼ်ႉ ပၢႆႈၵႂႃႇတီႈလႂ်။ သင်ဝႃႈပၢႆႈၵေႃႈ သူတေဢမ်ႇလွတ်ႈလႆႈၼင်ႇၵဝ်ႇ။ ၵိုတ်းဝႆႉတီႈၼၼ်ႈလႄႈ ယႃႇပေဝူၼ်ႉတႃႇပၢႆႈယဝ်ႉ။ ယဝ်ႉၵေႃႈ ပီႈတေဢမ်ႇဢဝ်တၢင်းၽိတ်းသင်။ မိူဝ်ႈယိင်းသႅင် ငိၼ်းၵႂၢမ်းၸိူင်ႉၼၼ်ယဝ်ႉ တေသိုပ်ႇႁဵတ်းႁိုဝ်ၼႆ ဢဝ်ဝူၼ်ႉၵႂၢင်ၸႂ်ဝႆႉယူႇတင်းႁိုင်။ မိူဝ်ႈယိင်းသႅင် ဢမ်ႇပႆႇတၼ်းတွပ်ႇသင်ၶိုၼ်းၼၼ်ႉ မူႇၸုမ်းၶဝ် ပႆၶဝ်ႈမႃးၸူးတီႈယိင်းသႅင်ၶဝ် လွႆးလွႆးယူႇ။ ၵမ်းၼၼ်ႉတႄႉ ယိင်းသႅင်ဝူၼ်ႉဝႃႈ တေယွမ်းတူဝ်ၼႆႉ ဢမ်ႇသင်ႇထုၵ်ႇ၊ ယဝ်ႉၵေႃႈ တေဢမ်ႇမီးတၢင်းသိူဝ်းၸႂ် တေဢမ်ႇမီးၽွၼ်းလီသင်။ တူဝ်မၼ်းလွတ်ႈတၢႆၵေႃႈ တေဢမ်ႇလွတ်ႈယူႇတႂ်ႈဢူၵ်း ဢၢႆႈပူႇလူင်ၼႃႈၵမ်ႇၼၼ်ႉၼင်ႇၵဝ်ႇ။ ၸၢႆးၸၢမ်ႇမိူင်းၵေႃႈ ၸၢတ်ႈပၢၼ်တေႁၢင်ႈႁၢႆႉလိူဝ်သေၼႆႉထႅင်ႈၵွၼ်ႇ။ ယွၼ်ႉပိူဝ်ႈၼၼ်ယဝ်ႉဢိူဝ်ႈ ယိင်းသႅင်ဝူၼ်ႉဢွၵ်ႇမႃး လွင်ႈၸႂ်ဢမ်ႇၶႂ်ႈယွမ်းၼၼ်ႉယဝ်ႉဢိူဝ်ႈ။ ယိင်းသႅင်ၵေႃႈ ၸႂ်ႉၸၢႆးၸၢမ်ႇမိူင်း လူင်းၵႂႃႇၼႂ်းႁွင်ႈမိူင်း ဢၼ်မီးၸမ်ၶဝ်သွင်ၵေႃႉၼၼ်ႉယူႇ။ ၸၢႆးၸၢမ်ႇမိူင်း လူင်းၵႂႃႇၼႂ်းႁွင်ႈယဝ်ႉၵေႃႈ မၼ်းၸၢႆးပႆလူင်းၸွမ်းႁွင်ႈလွႆးလွႆးယူႇ။ ယိင်းသႅင်ၵေႃႈ ဢဝ်ၵွင်ႈမၼ်းယိူင်းၸူးမူႇၸုမ်းၶဝ်ၸိူဝ်းၼၼ်ႉသေ လၢၼ်ႇၵွင်ႈမၼ်း မွၵ်ႈ 10 ၵမ်းၼႆႉသေ ဝႅၼ်လူင်းၼႂ်းႁွင်ႈၼၼ်ႉယူႇ။ မူႇၸုမ်းၶဝ်ၸိူဝ်းၼၼ်ႉၵေႃႈ လႆႈႁၼ်ယိင်းသႅင်ၶဝ်ယဝ်ႉလႄႈ ဢွၼ်ၵၼ်တူၵ်းၸႂ်သေ မူပ်ႇတႅတ်ႈဝႆႉယူႇ။ ယိင်းသႅင်တႄႉ ဢမ်ႇပႆႇပႆၵႂႃႇၸွမ်းၸၢႆးၸၢမ်ႇမိူင်း တိုၵ်ႉယူႇၼႂ်းႁွင်ႈႁိမ်းၼၼ်ႉသေ ပႂ်ႉတူၺ်းငဝ်းလၢႆးမၼ်းဝႆႉယူႇ။ မူႇၸုမ်းၶဝ်ၸိူဝ်းၼၼ်ႉၵေႃႈ ဢမ်ႇႁတ်းၶဝ်ႈမႃးဝႆးဝႆး တိုၵ်ႉဢွၼ်ၵၼ်ၵၢၼ်းၶဝ်ႈမႃးလွႆးလွႆးယူႇ။ ယိင်းသႅင်ၶိုၼ်းမႄးယိူင်းလီလီသေ တၢပ်ႇပၼ်မူႇၸုမ်းၶဝ်ၵေႃႉၼိုင်ႈလႄႈ ၵူၼ်းၵေႃႉၼၼ်ႉ ထုၵ်ႇယိင်းသႅင်ယိုဝ်းသႂ်ႇသေ ဢဝ်မၢတ်ႇၸဵပ်းလိူဝ်ႁႅင်းဝႆႉယူႇ။ ၽွင်းၶဝ်တိုၵ်ႉတူၺ်းၵၼ်ယူႇၼၼ်ႉ ယိင်းသႅင်ၵေႃႈ ၼႅတ်ႈပႆလူင်းၸွမ်းႁွင်ႈၼၼ်ႉဝႆးဝႆးယူႇ။ မူႇၸုမ်းၶဝ်တႄႉ ထၢင်ႇဝႃႈယိင်းသႅင်မီးယူႇႁိမ်းၼၼ်ႉၼႆလႄႈ ဢမ်ႇၵိုင်ႉၵၢင်ႉႁတ်းၶဝ်ႈမႃး။ ယူႇတၢင်းႁိုင်သေ ၶဝ်ၸင်ႇႁတ်းၶဝ်ႈမႃးလွႆးလွႆးယူႇ။ မိူဝ်ႈႁွတ်ႈမႃးႁိမ်းၼၼ်ႉတႄႉ ဢမ်ႇလႆႈႁၼ်ယိင်းသႅင်ၶဝ်သွင်ၵေႃႉယဝ်ႉ။ ယိင်းသႅင်ၶဝ်သွင်ၵေႃႉ ပေႃးတၼ်းၵႂႃႇၽုတ်းႁိမ်းၽင်ႇၼမ်ႉပၢင်ပုၼ်ႉယဝ်ႉ။ ႁွင်ႉၸိူင်ႉႁိုဝ်ႁွင်ႉ လၢတ်ႈၸိူင်ႉႁိုဝ်လၢတ်ႈၵေႃႈ ယိင်းသႅင်ၶဝ် တိုၵ်ႉဢွၼ်ၵၼ်လႅၼ်ႈယူႇ။ တေယိုဝ်းတႄႉတႄႉၵေႃႈ ပူႇလူင်ၼၼ်ႉသမ်ႉ ဢမ်ႇၶႂ်ႈႁႂ်ႈယိင်းသႅင်တၢႆၼင်ႇၵဝ်ႇ။ ပေႃးလုၵ်ႈၼွင်ႉမၼ်းယိုဝ်းတႄႉတႄႉသမ်ႉဝႃႈ မၼ်းႁၢမ်ႈၸီးဝႃႈ တူၺ်းတူၺ်းသေယိုဝ်းလႄႈ ၵူဝ်ၺႃးယိင်းသႅင်ဢိူဝ်ႈ ၼႆယူႇ။ ႁိမ်းႁွမ်းၽင်ႇၼမ်ႉပၢင်ၼၼ်ႉတႄႉ မီးဝႆႉတူၼ်ႈမႆႉလူင်တင်းၼမ်။ ပေႃးၶဝ်ႈၵႂႃႇၼႂ်းပႃႇမႆႉၼၼ်ႉယဝ်ႉၵေႃႈ သမ်ႉတေလႆႈလူင်းၽင်ႇႁိုၵ်းလူင် တီႈၽင်ႇၼမ်ႉပၢင်ၼၼ်ႉထႅင်ႈၵွၼ်ႇ။ ၽွင်းၼၼ်ႉ ယိင်းသႅင်လႄႈ ၸၢႆးၸၢမ်ႇမိူင်း တိုၵ်ႉဢွၼ်ၵၼ်တေလႅၼ်ႈၶဝ်ႈၼႂ်းပႃႇမႆႉၼၼ်ႉ သဵင်ၵွင်ႈဢၼ်ယိုဝ်းၸွမ်းလင်ၶႃၵေႃႈ ပၢၼ်းဝႆႉယူႇ။ ယူႇတီႈလႆႈငိၼ်းသဵင်ၵွင်ႈမေႃးယူႇတင်းၼမ်ၸိူဝ်းၼၼ်ႉသေ မၢၵ်ႇၵွင်ႈလုၵ်ႈၼိုင်ႈ တိူဝ်ႉၺႃးတီႈႁူဝ်မႃႇၸၢႆးၸၢမ်ႇမိူင်းၵႂႃႇယဝ်ႉ။ ၸၢႆးၸၢမ်ႇမိူင်းၵေႃႈ ၵိုင်ႉၵၢင်ႉလူမ်ႉပိုၵ်ႉတီႈၼၼ်ႈၵမ်းလဵဝ်ယူႇ။ ယိင်းသႅင်ၵေႃႈ ၸၢၼ်ဢဝ်မိုဝ်းၸၢႆးၸၢမ်ႇမိူင်းထႅင်ႈၶွၼ်ႇၼိုင်ႈသေ ဢွၼ်ၵၼ်ၵၢၼ်းၶဝ်ႈၵႂႃႇၼႂ်းပႃႇမႆႉၼၼ်ႉယူႇ။ ယိင်းသႅင်ၵေႃႈ ဢွၼ်ဢဝ်ၸၢႆးၸၢမ်ႇမိူင်းသေ လူင်းၵႂႃႇၸွမ်းၽင်ႇႁိုၵ်းၼၼ်ႉယူႇ။ ၸိူဝ်းၶဝ်တႄႉ ဢမ်ႇၵိုင်ႉၵၢင်ႉႁတ်းၶဝ်ႈမႃးၸမ်ၵမ်းလဵဝ် ယူႇတီႈၵႆၵႆသေ ယိုဝ်းသႂ်ႇတီႈပႃႇမႆႉၼၼ်ႉတိၵ်းတိၵ်းယူႇ။ တီႈႁိမ်းၽင်ႇၼမ်ႉ ဢမ်ႇႁၼ်မီးႁိူဝ်းသေလမ်း တေႁဵတ်းႁိုဝ်ၶၢမ်ႈၼမ်ႉ ႁႂ်ႈပူၼ်ႉၼႆ ယိင်းသႅင်ဝူၼ်ႉဢမ်ႇပွင်ႇ။ ၵမ်းလိုၼ်း ယိင်းသႅင်ၵႂႃႇဢီးဢဝ်တုမ်မႆႉႁႅင်ႈလူင် ဢၼ်ၼိုင်ႈမႃးသေ ၸႂ်ႉၸၢႆးၸၢမ်ႇမိူင်းၵွတ်ႇတုမ်မႆႉသေ လွင်ႈလူင်းၵႂႃႇၸွမ်းၼမ်ႉၼႆယူႇ။ တေဝႃႈတေၵႂႃႇၸွမ်းၵၼ်ၼႆတႄႉ ဝူၼ်ႉဝႃႈတေဢမ်ႇဢၢပ်ႈတၢၼ်းပူၼ်ႉ။ ထွမ်ႇသဵင်မူႇၸုမ်းၶဝ်ၸိူဝ်းၼၼ်ႉၵေႃႈ ၶဝ်ႈမႃးၸမ်တိၵ်းတိၵ်းၼၼ်ႉယဝ်ႉ။ ၸၢႆးၸၢမ်ႇမိူင်းၵေႃႈ လၢတ်ႈဝႃႈ ဢမ်ႇၶႂ်ႈပွႆႇယိင်းသႅင်ဝႆႉၵေႃႉလဵဝ် ပဵၼ်ႁိုဝ်ၵေႃႈ တေယူႇၸွမ်းယိင်းသႅင်ၼႆယူႇ။ ယိင်းသႅင်သမ်ႉဝႃႈ ၵႂႃႇပႂ်ႉဢွၼ်တၢင်းလႄႈ ႁဝ်းတေဢဝ်တူဝ်လွတ်ႈလႆႈယူႇ လၢတ်ႈၸိူင်ႉၼႆသေ တိုၵ်ႉၸႂ်ႉၵႂႃႇတိၵ်းတိၵ်းလႄႈ ၸၢႆးၸၢမ်ႇမိူင်း ၵွတ်ႇဢဝ်တုမ်မႆႉၼၼ်ႉသေ လွင်ႈလူင်းၵႂႃႇၸွမ်းၼမ်ႉပၢင်ၼၼ်ႉတႄႉယူႇ။ ၽွင်းယၢမ်းၼၼ်ႉ ယိင်းသႅင်ၵေႃႈ လႅၼ်ႈၶိုၼ်ႈမႃးႁိမ်းၽင်ႇႁိုၵ်းယဝ်ႉ ဢဝ်တီႈယူႇၶႅမ်ႉၶႅမ်ႉသေ ပႂ်ႉယိုဝ်းသၼ်ၶၢဝ်းယၢမ်းဝႆႉယူႇ။ မၢၵ်ႇၵွင်ႈဢၼ်မီးတီႈယိင်းသႅင်ၼၼ်ႉၵေႃႈ ဢမ်ႇပေႃးၵိုတ်းၼမ်ယဝ်ႉ။ ယိင်းသႅင်ပႂ်ႉယိုဝ်းလီလီသေ လၢၼ်ႇသႂ်ႇမူႇၸုမ်းၶဝ် ၵွႆၵႂႃႇလႆႈၵေႃႉတႄႉယူႇ။ ယိုဝ်းၸိူင်ႉႁိုဝ်ၵေႃႈယိုဝ်း ၶဝ်တိုၵ်ႉဢွၼ်ၵၼ်ၶဝ်ႈမႃးယူႇတိၵ်းတိၵ်း။ မၢၵ်ႇၵွင်ႈယိင်းသႅင်ၵေႃႈ ၵိုတ်းမွၵ်ႈသီႇလုၵ်ႈၵူၺ်းယဝ်ႉ။ ၽွင်းၼၼ်ႉ ယိင်းသႅင်ၵေႃႈ လႅၼ်ႈလူင်းၽင်ႇႁိုၵ်းသေ ႁႃတုမ်ယဝ်ႉ တိုၵ်ႉဢၢင်ႈလုၺ်းၶၢမ်ႈၼမ်ႉယူႇ။ ဢမ်ႇမုင်ႈဢမ်ႇမွင်းသေ မူႇၸုမ်းၶဝ် ပေႃးမႃးၸႅၼ်ႇၵၼ်ဝႆႉယူႇ ႁိမ်းၽင်ႇႁိုၵ်း တီႈၼိူဝ်ပုၼ်ႉမူတ်းယဝ်ႉ။ ယိင်းသႅင်ၵေႃႈ ၵႃႈလႆႈႁၼ်မူႇၸုမ်းၶဝ်ယဝ်ႉ ဢမ်ႇၸၢင်ႈၶိုင်ၸိူင်ႉႁိုဝ်သေ ၶိုၼ်းယိပ်းၵွင်ႈမၼ်းလီလီသေ ပႂ်ႉတူၺ်းငဝ်းလၢႆးမၼ်းယူႇ။ ပူဝ်ႇလူင်လၢတ်ႈဝႃႈ ယိင်းသႅင် ယွမ်းတူဝ်လီလီလႄႈ ႁဝ်းၵေႃႈတေဢမ်ႇဢဝ်တၢင်းၽိတ်းသႂ်ႇတူဝ်သူ လူင်လူင်လၢင်လၢင်ၼင်ႇၵဝ်ႇ။ တူဝ်သူၵေႃႈႁူႉယူႇလူး ႁဝ်းပဵၼ်ၽူဝ်သူ ယဝ်ႉၵေႃႈ သူသမ်ႉပဵၼ်မေးႁဝ်းဢိူဝ်ႈ။ ၵႂၢမ်းလၢတ်ႈမၼ်းၸၢႆးၼၼ်ႉ ယိင်းသႅင်ဢမ်ႇယွင်ႇၵႂၢင်ၸွမ်း။ ၼႂ်းၸႂ်ယိင်းသႅင် လီၸင်းမၼ်းမိူၼ်ႁိုဝ်ဝႆႉဢမ်ႇႁူႉ။ ယွၼ်ႉပိူဝ်ႈမၼ်းၵေႃႉလဵဝ်သေ ပၼ်ႁႃၵူႈလွင်ႈလွင်ႈ လႆႈၵိူတ်ႇၶိုၼ်ႈမႃးယဝ်ႉ။ ၽွင်းယၢမ်းၼၼ်ႉ ယိင်းသႅင်ၵေႃႈ ဢမ်ႇၸၢင်ႈဝူၼ်ႉၸိူင်ႉႁိုဝ်ယဝ်ႉ။ တေပႆၸိူင်ႉႁိုဝ်ၵေႃႈ တေဢမ်ႇလွတ်ႈယဝ်ႉၼႆ မၼ်းၼၢင်းႁူႉလီယူႇ။ တေယွမ်းသုမ်းၵႂႃႇၵေႃႈ ၶဝ်တေႁဵတ်းၸိူင်ႉႁိုဝ်တေႃႇမၼ်းၼၢင်းၼႆ ဢမ်ႇလမ်းႁူႉၸႂ်မူၸႂ်မႃၶဝ်ၼၼ်ႉလႆႈလူး။ ပူဝ်ႇလူင်ၵေႃႈ တၢင်းလၢတ်ႈဝွၼ်းယိင်းသႅင်သေ တၢင်းၶဝ်ႈမႃးယူႇ။ မိူဝ်ႈၽွင်းမၼ်းၶဝ်ႈမႃးၸမ်ယိင်းသႅင် ၵိုတ်းမွၵ်ႈ 5-6 ဝႃးၼၼ်ႉ ယိင်းသႅင်ဢဝ်ၵွင်ႈယိူင်းသႂ်ႇၼႃႈဢူၵ်းမၼ်းယူႇ။ မၼ်းထၢင်ႇဝႃႈ ယိင်းသႅင်ဢမ်ႇႁတ်းယိုဝ်းတႄႉ မၼ်းယုမ်ႉယုမ်ႉသေ တိုၵ်ႉပႆၶဝ်ႈမႃးယူႇ။ ယိင်းသႅင်ၵေႃႈ ဢဝ်ၵွင်ႈလၢၼ်ႇသႂ်ႇၼႃႈဢူၵ်းပူဝ်ႇလူင်ၼၼ်ႉၵႂႃႇယူႇ။ မၢၵ်ႇၵွင်ႈယိင်းသႅင်လုၵ်ႈၼၼ်ႉ တႃႇလုၵ်ႈၼိုင်ႈဢမ်ႇႁၼ်တၢင်းၵႂႃႇမၼ်းၵေႃႈ တႃႇသၢမ်လုၵ်ႈတႄႉ တိူဝ်ႉသႂ်ႇၼႃႈဢူၵ်းမၼ်းၸၢႆး လိူတ်ႈပေႃးၽူင်ႉဢွၵ်ႇမႃးၵမ်းလဵဝ်ယူႇ။ မၼ်းၸၢႆးၵေႃႈ ပိၼ်ႈလူမ်ႉလူင်းၵႂႃႇတီႈၼၼ်ႈၵမ်းလဵဝ်ဢိူဝ်ႈ။ ယိင်းသႅင်ၵေႃႈ ပွႆႇၵွင်ႈမၼ်းယၢတ်ႇတူၵ်းသေ တိုၵ်ႉဢၢင်ႈဝႅၼ်လူင်းၼမ်ႉယူႇ။ သဵင်လုၵ်ႈၼွင်ႉပူဝ်ႇလူင်ၵေႃႉၼိုင်ႈလၢတ်ႈဝႃႈ ၵိုတ်းဝႆႉ ယႃႇပေဝူၼ်ႉပႆၼႆလႄႈ ယိင်းသႅင်တိုၵ်ႉဝၢႆႇတူၺ်းၵူၼ်းၵေႃႉၼၼ်ႉယူႇ။ ၽွင်းၼၼ်ႉ မၢၵ်ႇၵွင်ႈလူင်ၸဵတ်းၵဝ်ႈလုၵ်ႈၼိုင်ႈ မႃးတိူဝ်ႉသႂ်ႇတီႈၼႃႈဢူၵ်းယိင်းသႅင်သေ ၽိုတ်ႉၶဝ်ႈၵႂႃႇတီႈႁူဝ်ၸႂ်မၼ်းလီလီယူႇ။ လိူတ်ႈႁူဝ်ၸႂ်ယိင်းသႅင်ၵေႃႈ တႅၵ်ႇၽူင်ႉဢွၵ်ႇမႃး ပေႃးလႆလူင်းဝႆႉယူႇ။ ယိင်းသႅင်လႆႈႁၼ်လိူတ်ႈႁူဝ်ၸႂ်မၼ်းၽူင်ႉဢွၵ်ႇမႃးတင်းၼမ်ၸိူင်ႉၼၼ်ယဝ်ႉ။ မၼ်းၼၢင်းဢဝ်မိုဝ်းမၼ်းၵမ်းတူၺ်းလိူတ်ႈမၼ်းသေ ဢဝ်သၢႆတႃမၼ်းၼၢင်းယၵ်ႉတူၺ်းလိူတ်ႈတူဝ်ၵဝ်ႇ ဢၼ်လုၵ်းဝႆႉတီႈမိုဝ်းမၼ်းၼၢင်းၼၼ်ႉယူႇ။ ၽွင်းယၢမ်းၼၼ်ႉတႄႉ မၼ်းၼၢင်းႁူႉတူဝ်ဝႃႈ ပဵၼ်ၵမ်းလိုၼ်းသုတ်းတႃႇၸၢတ်ႈပၢၼ်ၼႆႉယဝ်ႉၼႆယူႇ။ မၼ်းၼၢင်းယၵ်ႉတူၺ်းလိူတ်ႈလႅင်ႁူဝ်ၸႂ်မၼ်းယဝ်ႉသေ ၶိုၼ်းဢဝ်သၢႆတႃတူၺ်းသႂ်ႇမူႇၸုမ်းၶဝ်ၸိူဝ်းၼၼ်ႉ သိုဝ်ႈသိုဝ်ႈၵမ်းၼိုင်ႈသေ တႃႇၸၢတ်ႈၼႆႉ မၼ်းၼၢင်းဢမ်ႇမီးႁႅင်းတႃႇၸုၵ်းမၼ်ႈလႆႈၼိူဝ်ၼၢင်းလိၼ်မိူင်းတႆးထႅင်ႈယဝ်ႉလႄႈ ယိင်းသႅင်ၵေႃႈလႆႈပွႆႇတူဝ်ပိၼ်ႈလူမ်ႉၵႂႃႇၼိူဝ်ၼမ်ႉတိုၼ်ႈတိုၼ်ႈ ႁိမ်းၽင်ႇၼမ်ႉပၢင်ၼၼ်ႉယဝ်ႉ။ သၢႆတႃယိင်းသႅင်ဢၼ်တူၺ်းသႂ်ႇမူႇၸုမ်းၶဝ်ၵမ်းလိုၼ်းၼၼ်ႉတႄႉ တီႈပွင်ႇမၼ်းဝႃႈၸိူင်ႉႁိုဝ်ၼႆ လိူဝ်သေမၼ်းၼၢင်း ဢမ်ႇမီးၽႂ်လႂ်ႁူႉလႆႈယဝ်ႉႁိုဝ်။ ၵမ်းလိုၼ်းသုတ်း တွၼ်ႈတႃႇယိင်းသႅင်ၼၼ်ႉ မၼ်းဢမ်ႇတၼ်းလႆႈသၢင်ႇသင်ၵူၼ်းၵေႃႉၼိုင်ႈဢၼ်မၼ်းႁၵ်ႉၵေႃႈ မၼ်းလႆႈဢဝ်လိူတ်ႈႁူဝ်ၸႂ်မၼ်း ႁဵတ်းဝႆႉပဵၼ်တီႈမၢႆတွင်းသၢၵ်ႈသေႇ ၵိုၵ်းဝႆႉၼႂ်းမႄႈၼမ်ႉပၢင်ယဝ်ႉလူး။ ပေႃးၼမ်ႉပၢင်တိုၵ်ႉလႆလူင်းယူႇတႄႉ လိူတ်ႈႁူဝ်ၸႂ်ယိင်းသႅင် တေဢမ်ႇႁႅင်ႈလႆႈၼင်ႇၵဝ်ႇသေ မၼ်းၼၢင်းလႆႈတၢႆၵႂႃႇၵေႃႈ ၸိုဝ်ႈသဵင်လႄႈလွင်ႈၸိူင်းမၼ်းၼၢင်းတႄႉ ပိူၼ်ႈတၢင်ႇၵေႃႉတေၵမ်းၵမ်းတူၵ်းသေ သမ်ႉၶႆႈၼႄၵၼ် ပၼ်သိုပ်ႇပၼ်ယူႇယဝ်ႉဢိူဝ်ႈ။ ၽွင်းယၢမ်းမၼ်းၼၢင်းပွႆႇတူဝ်လူမ်ႉသႂ်ႇမႄႈၼမ်ႉပၢင်ၼၼ်ႉ ထႅင်ႈႁႅင်းလိူတ်ႈႁူဝ်ၸႂ်မၼ်း ဢွၼ်ၵၼ်ၽူင်ႉလႆၵႂႃႇၸွမ်းၼမ်ႉပၢင် တင်းၼမ်တင်းလၢႆယူႇ။ မၼ်းၼၢင်းလႆႈႁၼ်လိူတ်ႈၸိူင်ႉၼၼ်ၵေႃႈ မၼ်းၼၢင်းတိုၵ်ႉယုမ်ႉဝႆႉယူႇ။ လွင်ႈယုမ်ႉမၼ်းၼၢင်းၼၼ်ႉ တေမီးတီႈပွင်ႇလိုၵ်ႉလိုၵ်ႉယူႇၼႆ ဢမ်ႇလၢတ်ႈၵေႃႈ တိုၼ်းလမ်းႁူႉလႆႈယူႇယဝ်ႉ။ ၶၢဝ်းယၢမ်းယုမ်ႉမၼ်းၼၢင်း မီးဝႆႉၸူဝ်ႈၵႅပ်ႉဢွၼ်ႇၵူၺ်း။ မိူဝ်ႈသၢႆၸႂ်မၼ်းၸမ်သုတ်းသဵင်ႈယဝ်ႉၼၼ်ႉ မၼ်းၼၢင်းၶိုၼ်းဢဝ်ၼမ်ႉတႃသႂ်သႂ်ဢွၼ်ႇမၼ်း ယွၼ်းၽၢၵ်ႇထိုင်မႄႈၼမ်ႉပၢင်ထႅင်ႈယဝ်ႉသေ မၼ်းၼၢင်းမိူဝ်းၵႂႃႇယဝ်ႉဢိူဝ်ႈ။ ယိင်းသႅင်ႁဵတ်းႁိုဝ်ႁတ်းႁတ်းႁၢၼ်ႁၢၼ်သေ ဢဝ်ဢၢႆႈပူဝ်ႇၼၼ်ႉတၢႆပႅတ်ႈ။ ယိင်းသႅင်ႁဵတ်းႁိုဝ်ၵွႆၸႂ်ဢၢႆႈပူဝ်ႇၼၼ်ႉပႅတ်ႈ။ ယိင်းသႅင်ထုၵ်ႇၺႃးၵိၼ်ၶိုၼ်းၸိူင်ႉႁိုဝ် မၢၵ်ႇၵွင်ႈတိူဝ်ႉသႂ်ႇတီႈယၢမ်မၼ်းတီႈလႂ်ၼႆ မၼ်းၸၢႆးဢမ်ႇႁၼ်ၵေႃႈ ၽွင်းယၢမ်းၼၼ်ႉ မီးၵူၼ်းႁႃပႃသွင်ၵေႃႉ ပႅပ်ႉဝႆႉတီႈငဝ်ႈမႆႉလူင်ၼမ်ႉပၢင်ၽၢႆႇပုၼ်ႉသေ ႁၼ်ၸွမ်းလီလီယူႇ။ ၵူၼ်းႁႃပႃသွင်ၵေႃႉၼၼ်ႉ ငိၼ်းသဵင်ၵွင်ႈသေ ဢွၼ်ၵၼ်လႅၼ်ႈၶိုၼ်ႈၵႂႃႇ မႅပ်ႉဝႆႉတီႈငဝ်ႈမႆႉလူင်ၽၢႆႇပုၼ်ႉသေ လွမ်တူၺ်းပိူင်ပဵၼ်ၵူႈလွင်ႈလွင်ႈယူႇယဝ်ႉဢိူဝ်ႈ။ မူႇၸုမ်းၶဝ်ၸိူဝ်းၼၼ်ႉ ၶိုၼ်းဢွၼ်ၵၼ်ႁၢမ်ဢဝ်တူဝ်တၢႆပူဝ်ႇလူင်ၶဝ်သေ ပွၵ်ႈမိူဝ်းၶိုၼ်းတီႈတပ်ႉၶဝ်ယူႇ။ တူဝ်တၢႆယိင်းသႅင်ၼၼ်ႉတႄႉ ၶဝ်ဢွၼ်ၵၼ်ဢီးထွင်းၶဝ်ႈၼႂ်းၼမ်ႉပၢင်ၵႂႃႇယူႇ။ တူဝ်တႂ်ႈယိင်းသႅင်ၼၼ်ႉ လႆၶဝ်ႈၵႂႃႇၼႂ်းၼမ်ႉပၢင်မွၵ်ႈ 10 ဝႃးယဝ်ႉသေ ဢဝ်ၸူမ်ႁၢႆၵႂႃႇပႅတ်ႈယူႇ။ လိူတ်ႈယိင်းသႅင်တႄႉ ဢဝ်လေႃးသႂ်ႇမႄႈၼမ်ႉပၢင်သေ ၽူင်ႉၵႂႃႇၸွတ်ႇၵူႈတီႈယဝ်ႉႁိုဝ်။ ၸၢႆးၸၢမ်ႇမိူင်းတႄႉ လွင်ႈလူင်းၵႂႃႇၸွမ်းတုမ်ဢၼ်မၼ်းၵွတ်ႇဝႆႉၼၼ်ႉသေ ၵႂႃႇႁွတ်ႈၼမ်ႉပၢင်ၽၢႆႇပုၼ်ႉတီႈၼိုင်ႈသေ ၵိုတ်းပႂ်ႉတူၺ်းယိင်းသႅင်ယူႇ။ တီႈဢၼ်မၼ်းႁွတ်ႈၵႂႃႇၼၼ်ႉ ပဵၼ်တီႈလွတ်ႈၽေးတွၼ်ႈတႃႇမၼ်းၵေႃႈ သဵင်ၵွင်ႈဢၼ်ယိင်းသႅင်တေႃႇသူႈမိူဝ်ႈၵႆႈၼၼ်ႉတႄႉ မၼ်းၸၢႆးလႆႈငိၼ်းၶဝ်ႈႁူဝႆႉယူႇ။ ၼႂ်းၸႂ်မၼ်းၸၢႆးၵေႃႈ လွမ်ဝူၼ်ႉဝႃႈ ၵူဝ်ယိင်းသႅင်ဢမ်ႇလွတ်ႈၼႆယူႇ။ မၼ်းၸၢႆးပႂ်ႉတေႃႇႁူဝ်ၶမ်ႈၵေႃႈ ဢမ်ႇႁၼ်ယိင်းသႅင်ၶီႇတုမ်လူင်းမႃးၸွမ်းၼမ်ႉ။ မၼ်းၸၢႆးၵႂႃႇယွၼ်းၼွၼ်းၼႂ်းဝၢၼ်ႈတီႈၼိုင်ႈ။ မိူဝ်ႈၵၢင်ၶမ်ႈမႃးၼၼ်ႉ မၼ်းၸၢႆးၵေႃႈလႆႈႁူႉဝႃႈ ယိင်းသႅင်ပဵၼ်ႁိုဝ်ၵႂႃႇယဝ်ႉၼႆယူႇ။ လွင်ႈၼၼ်ႉ မၼ်းၸၢႆးၸႂ်ဢမ်ႇလီသေဢိတ်း။ မၼ်းၸၢႆးဢီးလူယိင်းသႅင်တၢၼ်ႇႁိုဝ်ၵေႃႈ လိူဝ်သေၼမ်ႉတႃၵေႃႉၸၢႆးယိုင်ႁူၺ်ႇယဝ်ႉတႄႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မိူဝ်ႈပူၼ်ႉမႃးထႅင်ႈ 3 ဝၼ်းၼၼ်ႉ ပိူၼ်ႈလႆႈႁၼ်တူဝ်တႂ်ႈယိင်းသႅင် ၶိုၼ်းၽူးမႃးၼိူဝ်ၼမ်ႉသေ ၶၢင်ႉဝႆႉယူႇတီႈၼိုင်ႈ။ တူဝ်တႂ်ႈယိင်းသႅင်ၼၼ်ႉ ၸၢႆးၸၢမ်ႇမိူင်းၸူဝ်းပိူၼ်ႈၵႂႃႇဢဝ်ဢွၵ်ႇသေ ၶိုၼ်းမႃးၽင်လိၼ်ႁဵတ်းမႆႉတွင်းႁိမ်းၽင်ႇၼမ်ႉပၢင်တီႈၼိုင်ႈဝႆႉယူႇ။ ႁိမ်းႁွမ်းၶုမ်ယိင်းသႅင်ၼၼ်ႉ ၸၢႆးၸၢမ်ႇမိူင်းဢဝ်တူၼ်ႈမွၵ်ႇၵမ်ႈၽွင်ႈၽုၵ်ႇဝႆႉပၼ် သမ်ႉပေႃးႁွပ်ႈလူင်ဝႆႉယူႇ။ ၸၢႆးၸၢမ်ႇမိူင်းႁၵ်ႉယိင်းသႅင် ဢီးလူယိင်းသႅင်ယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၸွႆႈၵၼ်လႆႈယဝ်ႉ။ ၵူႈဢၼ်ၵူႈလွင်ႈတူၵ်းလိုၼ်းၵႂႃႇယဝ်ႉ။ ၸၢႆးၸၢမ်ႇမိူင်းၼင်ႈငဝ်ႁိမ်းၶုမ်ယိင်းသႅင်တီႈၼိုင်ႈသေ ဝူၼ်ႉထူၺ်ႈၸႂ်လူင်ဝႆႉယူႇ။ လွင်ႈဝူၼ်ႉၸၢႆးၸၢမ်ႇမိူင်းၼၼ်ႉ လိူဝ်သေမၼ်းၵေႃႉလဵဝ် ဢမ်ႇမီးၽႂ်ၸွမ်းႁူႉယဝ်ႉႁိုဝ်။ ဢမ်ႇၼၼ်ၵေႃႈ ၸၢႆးၸၢမ်ႇမိူင်းဝူၼ်ႉဝႃႈ ဢေႃႈ ၸၢတ်ႈပၢၼ်ယိင်းသႅင်၊ ဢေႃႈ ၸၢတ်ႈပၢၼ်တႆးႁဝ်း ၵွပ်ႈသင်လႄႈ လႆႈပဵၼ်ၸိူင်ႉၼႆၼေႃႈ။ ၸၢႆးၸၢမ်ႇမိူင်းတေဝူၼ်ႉၸိူင်ႉၼႆႁိုဝ် ဢမ်ႇႁူႉယဝ်ႉ။ ၸၢႆးၸၢမ်ႇမိူင်းဝူၼ်ႉၸိူင်ႉၼၼ်ၵေႃႈ ဢမ်ႇႁူႉမၼ်းယဝ်ႉ။ ယိင်းသႅင်တႄႉ မၼ်းဢမ်ႇဝူၼ်ႉသင် မၼ်းဢမ်ႇႁူႉသင်ယဝ်ႉ။ ၵူၺ်းၵႃႈ မၼ်းလႆႈဢဝ်တူဝ်သုၵ်ႉယုင်ႈလူင်ၵေႃႉၼိုင်ႈ သုတ်းသဵင်ႈၵႂႃႇယဝ်ႉ။ ယိင်းသႅင်တၢႆၵႂႃႇၵေႃႈ ဢမ်ႇသုမ်းသင်တႄႉတႄႉ။ သင်ဝႃႈယူႇတီႈသႂ်ၸႂ်ၸၢတ်ႈပၢၼ်ၼႆႉထႅင်ႈၵေႃႈ သမ်ႉတေလႆႈၵႂႃႇယူႇတႂ်ႈဢူၵ်းဢၢႆႈပူႇလူင်ၵေႃႉၼၼ်ႉထႅင်ႈၵွၼ်ႇၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်တႄႉ တၢႆၼႆႉလီသေယူႇၵွၼ်ႇ။ ယႃႇႁႂ်ႈပဵၼ်မေးၵူၼ်းတၢင်ႇၵေႃႉၼၼ်ႉၼႆ ၽႂ်လႂ်သမ်ႉတေၸွႆႈယိင်းသႅင်လႆႈ။ မၼ်းၼၢင်းတေဝူၼ်ႉၸိူင်ႉၼႆယူဝ်ႉ။ ပေႃးတေလႆႈပဵၼ်လုၵ်ႈမေးပိူၼ်ႈတၢင်ႇၶိူဝ်း ပေႃးတေလႆႈပဵၼ်ၶီႈၶႃႈပိူၼ်ႈပေႉၵိၼ်ယူႇတႄႉ ယူႇၵေႃႈမိူၼ်တၢႆၵူၺ်း။ ယိင်းသႅင်ဢၢပ်ႈဝူၼ်ႉၸိူင်ႉၼႆဢိူဝ်ႈ။ မိူဝ်ႈတေလႆႈတၢႆယူႇလီလီၼၼ်ႉၵေႃႈ ႁႂ်ႈပေႃးႁၼ်ၸႂ်ၵႂႃႇၼၼ်ႉ မၼ်းလႆႈသိမ်းပႅတ်ႈၵူၼ်းၵေႃႉၼၼ်ႉသေ ၵႂႃႇတၢင်းလီတၢင်းငၢမ်းယဝ်ႉဢိူဝ်ႈ။ လိူတ်ႈႁူဝ်ၸႂ်ယိင်းသႅင် လႆယွတ်ႇလႆတူၵ်းၵႂႃႇၸိူဝ်းၼၼ်ႉၵေႃႈ ဢမ်ႇၸႂ်ႈယွၼ်ႉပိုၼ်းႁၢႆႉၸႃႉဢီႈသင်လွင်ႈၼိုင်ႈလူး။ မၼ်းပဵၼ်လိူတ်ႈႁူဝ်ၸႂ်ၵိုၵ်းပိုၼ်းဢၼ်ၼိုင်ႈယဝ်ႉဢိူဝ်ႈ။ သင်ဝႃႈယိင်းသႅင်ၵေႃႉၼၼ်ႉ ၵိူတ်ႇပဵၼ်ၵူၼ်းမႃးထႅင်ႈၵေႃႈ ယႃႇႁႂ်ႈလႆႈပဵၼ်ၸိူင်ႉၼင်ႇၸၢတ်ႈၼႆႉထႅင်ႈ။ သင်ဝႃႈမီးဝူတ်ႈသင်ၵေႃႈ ႁႂ်ႈသုတ်းၸၢတ်ႈၼႆႉ ၵူႈဢၼ်ၵူႈလွင်ႈသေ ယိင်းသႅင်ဝူၼ်ႉၸိူင်ႉၼႆယဝ်ႉ။ ဢဝ်လိူတ်ႈႁူဝ်ၸႂ်မၼ်းတႅၼ်းၵႂႃႇယဝ်ႉႁိုဝ်ၼေႃႈ။ ပေႃးၼၼ်ၵေႃႈ လိၵ်ႈႁူဝ်ၼႆႉ လၢတ်ႈၸွမ်းၵၢင်ၸႂ်ယိင်းသႅင် ၶႂ်ႈပဵၼ်ၼၼ်ႉသေ ယွၼ်းတၢင်ႇၸိုဝ်ႈဝႃႈ လိူတ်ႈႁူဝ်ၸႂ်တႅၼ်းၼီႈ လိူတ်ႈႁူဝ်ၸႂ်တႅၼ်းၼီႈ ၼႆယဝ်ႉ။ လိုၼ်းသုတ်းၼႆႉ ၶွပ်ႈၸႂ်ထိုင်လုင်းသႄႇလႄႇ ပဝ်ႇၶမ်း ဢၼ်ဢဝ်ပပ်ႉမၢႆတွင်းၵဝ်ႇၵဝ်ႇဢွၼ်ႇ ဢၼ်ၵဵဝ်ႇလူၺ်ႈၸိူင်းၼႆႉမႃးၼႄၵဝ်ၶႃႈ။ တႃႇတေတႅမ်ႈလႆႈၸိူင်းႁူဝ်ၼႆႉမႃး ပၢႆၵမ် ယုမ်ႉဢွၼ်ႇ ၶႅၵ်ႇၶူင်းၵၢင် ထုင်ႉသပၢင် ၵေးသီး။